ႁဝ်းၶႃႈ ၶျွင်ႈတႆးထွၵ်ႉၶႃႈ။ မိူဝ်ႈၼႆႉၵေႃႈ ယူႇၸွမ်း TK ၶႃႈ ၸၢႆးၸွင်ၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းလီဝၼ်းၼေႃႈ။ ဝၼ်းလီဝၼ်း။ ႁဝ်းၶႃႈ တေၵႂႃႇယိၼ်းလီယိၼ်းၸူမ်းၸွမ်း ပီႈဢၢႆႈႁဝ်းၶႃႈ ပီႈလဵၵ်ႉၶႃႈ။ ပီႈလဵၵ်ႉ ပီႈလဵၵ်ႉ။ ပိူၼ်ႈႁဵၼ်းၸူမ်းၶႃႈ ယဝ်ႉၵေႃႈ ပိူၼ်ႈတေႁပ်ႉ ႁပ်ႉပွႆႉ ႁပ်ႉပွႆႉ ဝႃႈၵႂၢမ်းတႆးဝႃႈပွႆႉ ဝႃႈၵႂၢမ်းထႆးႁွင်ႉ ၵႂၢမ်းထႆးႁွင်ႉ ႁပ်ႉပရိၺ်ႇၺႃႇၶႃႈ။ ႁပ်ႉပရိၺ်ႇၺႃႇၶႃႈ။ လီတူၺ်း လီတူၺ်းၼႃႇၶႃႈ။ ႁဵတ်းႁႂ်ႈလီတူၺ်းၼႃႇၶႃႈၼေႃႈ။ လီတူၺ်း။ မိူဝ်ႈၼႆႉၵေႃႈ တေပႃးၵႂႃႇ လၢတ်ႈတေႃႇပီႈၶဝ် ထၢမ်ပီႈၶဝ်ဝႃႈ ဢၼ်ၼႂ်းၸႂ် ၸိူင်ႉႁိုဝ်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၵေႃႈ ၵႂႃႇၸွမ်းၵၼ်ၶႃႈ။ ႁဝ်းၶႃႈမႃးထိုင်ၶႃႈ ပိူၼ်ႈႁွင်ႉဝႃႈ ယၢင်ႇၶဝ်တီႈၼႆႈ ၽူႈသူၼ်လူၵ်ႈ။ တီႈၼႆႈ ပိူၼ်ႈႁွင်ႉၽူႈသူၼ်လူၵ်ႈၶႃႈၼေႃႈ။ မၼ်းပဵၼ်တီႈပိူၼ်ႈမႃးသွမ်ႈႁပ်ႉ သွမ်ႈႁပ်ႉပွႆႉၵၼ်ၶႃႈ။ တီႈႁပ်ႉတီႈတႄႉတႄႉ ပဵၼ်ၼႆႉ ႁပ်ႉၵုင်းထဵပ်ႈ ပိူၼ်ႈၼႃႇ ပီႈၶဝ်မႃးသွမ်ႈႁပ်ႉ ႁႂ်ႈၼႆႉ ယဝ်ႉၵေႃႈ ႁဝ်းၵေႃႈမႃးယိၼ်းၸူမ်းၸွမ်းပီႈၶဝ်။ မိူဝ်ႈလဵဝ် တိုၵ်ႉပႂ်ႉတႆးၵေႃႉၶႃႈ ပႆႇမႃးထိုင်။ ပႂ်ႉတႆးၵေႃႉ ႁႃတႆးၵေႃႉၸွမ်း ပႆႇၺႃးၵမ်း ႁဝ်းလူဝ်ႇသိုပ်ႇၽူင်းႁႃ တႆးၵေႃႉႁဝ်း ၸၢႆးလဵၵ်ႉၼေႃႈ။ ၸၢႆးလဵၵ်ႉ။ ပေႃႈလဵင်ႉလူင်ႁဝ်းဢႃႈ။ ပေႃႈလဵင်ႉလူင် ၸၢႆးလဵၵ်ႉ ပိူၼ်ႈလႆႈႁပ်ႉပွႆႉ ႁပ်ႉသင်ၵေႃႈ ယိၼ်းလီယိၼ်းၸူမ်းၸွမ်းတႄႉၶႃႈၼေႃႈ။ ယိၼ်းလီယိၼ်းၸူမ်း။ ၵူၼ်းတႆးႁဝ်းၵေႃႈ မႃးယူႇမိူင်းထႆးၵေႃႈ လႆႈမႃးပဵၼ်ၸိူင်ႉၼႆ ထိုင်ၶၼၢတ်ႈၼၼ်ႉၵေႃႈ ဢဝ်ၵုင်ႇဢဝ်မုၼ်ၸွမ်းၶႃႈ။ ယဝ်ႉၵေႃႈ ပီႈၶဝ်ပဵၼ်ၵူၼ်းၶႅၼ်ႇတႄႉၶႃႈ။ ႁဝ်းၶႃႈလႆႈသိုဝ်ႉတူဝ်ၶႃႈ ႁဝ်းၶႃႈတေၶဝ်ႈၵႂႃႇၶႃႈၼႃႈ။ ပေႃးပႂ်ႉမၼ်းၼႆ ဢမ်ႇလႆႈၶဝ်ႈမၼ်းၼႃႈ။ သိုဝ်ႉတူဝ်ၶဝ် ပိူၼ်ႈပၼ်ၽႄ ၶဵၼ်ဝႆႉၶႃႈ။ ၼႆႉ ၶဝ်လႆႈသၢမ်ၵေႃႉၶဝ်ၼႃႈ 210 ဝၢတ်ႇ။ ၶဝ်ၼၼ်ႉၼႃႇ။ မိူဝ်ႈလဵဝ်ႁဝ်းထိုင်ႁဝ်းၼေႃႈ တီႈၼႆႈ တီႈႁဝ်းၶဝ်ႈ တီႈႁဝ်းတေၶဝ်ႈၵႂႃႇၼႆႉ မိူဝ်ႈလဵဝ်ၼႃႇ။ မႃးႁႅင်းၵေႃႈ ၶႂ်ႈၼွၼ်းၼႃႇ ပႂ်ႉထိုင်။ မႃးႁႅင်းၵေႃႈ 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 မႃးႁႅင်းၵေႃႈ။ ၶႂ်ႈမႃးပၼ်ႁႅင်း မႃး ၽႂ် ၸူမ်းသိူဝ်းၸွမ်းပီႈလဵၵ်ႉၶႃႈ ဝၼ်းၼႆႉ။ ဢေႃႈ လဵၵ်ႉ ပီႈယႂ်ႇႁဝ်းၶႃႈ။ ဢႃႇလဵၵ်ႉ တႆးထွၵ်ႉ။ ဢေႃႈ မႅၼ်ႈၶႃႈ။ ဢူဝ်ႇၶေႇ ၼွင်ႉၸွမ် ၸွမ်လႄႈ မႃးၸူမ်းၸွမ်းမိူၼ်ၵၼ်ၼေႃႈ။ မႅၼ်ႈၼႃႇၶႃႈ။ ၸႂ်ႈလူးလႃႈ ပိူၼ်ႈႁူႉၸၵ်းမူတ်းလႄႈ။ ဢူဝ်ႇၶေႇ รักษาการรองอธิการบดีวิทยาเขตเชียงใหม่ ปฏิบัติหน้าที่แทนอธิการบดี တႆးထွၵ်ႉမႃး မီးတႆးၵေႃႉ တီႈၸူဝ်ႈၽဵၼ်ႇၼႆၶႃႈၼေႃႈ။ ၼႆႉ ၵေႃႈလႆႈမႃးပၼ်ႁႅင်းၼႂ်း นางสาวชลธิการ ศรีมูล นายอนุรักษ์ สุขภัยสมบูรณ์ นายสรพงษ์ แซ่ห่าง ၼၢႆးၶျၢႆးသႅင်ဢွင်ႇ นายพิรักษ์ เสรีชีวี ขอบคุณที่มาครับผม เฮ้ย จับต้องเลยครับ ขอบคุณที่มา ၽႂ်မႃးလႃႇလႃႇ။ ႁႅမ်ႇ သႂ်ႇၵဵပ်းဝူမ်းသႂ်ႇႁႃႉ။ ดูดีไหม สุดยอด ตัวเข้มอะ นะ ดูดี ดูดี ตัวเข้มอะ บ้าก็ ไม่นะ ใส่โค้ดนะ เดี๋ยวนี้พอข้างหลังมันได้ เมื่อไหร่ก็ตื่นมาเต็มเจ้า ได้มาหาแฮนนั่นน่ะ มา เขาได้พลิกผ่อน แต่ได้ครับ สู้ไปจบ วิดีโอเนี่ย วิดีโอเนี่ย ขอฝากอย่างมันพี่น้องไทย อันที่แบบตึกไทยเฮียน หรือว่าอันบ่ไลเฮียน จังนั้น ยินฮะ ใครรัดว่าแต่พี่น้องไทยเฮาอันมาอยู่ในเมืองไทย ถึงแม้ว่าเหตุการณ์ก็ เฮาหาข้าวยามที่เฮ็ดไร่ โดยเฉพาะเสาร์อาทิตย์ ที่เฮาจบมาเนี่ยก็เฮาใจ๊ข้าวยาม 3 ปีปลาย เฮียน มาใจ๊ข้าวยามเสาร์อาทิตย์ 2 วันต่อ 1 ปาก เฮียนมาติ๊กๆ เพราะว่าอย่าไปว่นว่าเฮาบ่ได้เฮียนน่ะเนาะ ในเกียงใหม่ในตี้เฮียนมันมีนำน่ะ ตี้อำปอเสียเงินนำก็มี ตี้ได้เฮียนหลายก็มีแท้ก่อน เพราะว่าถึงแม้ว่ามันจื่อโฮงเฮียนจั้นจอมก็มันมีโฮงเฮียนต่างเมียวนั่นน่ะเนาะ ตี้เปิ้นจอยเหลือคนไทยเฮา ก็ย้อนฝากถึง พี่น้องไทย พี่น้องไทยเฮาทั้งเซ็ง เรื่องป้ายปี๋ญาเลย มันลองใหญ่ มันลองใหญ่ ลองใหญ่ ลองใหญ่ ต่อไปปี๋ญาเลย มันลองใหญ่ มันลองใหญ่ အရေးကြီးတယ် very important เนาะ เฮียนไว้ก่อน เฮาไปหาลายก่อนเลย เมื่อนั้นพ่อมันได้มาหลายโมง โอ้ย มันได้ออกเฮือนมา 7 โมงปลายอะ ใครหลับใครนอนหน่อย พี่น้องไทยเขาถามว่าลัดความฝรั่งปานนี้ครับเนี่ย ต้องเปลี่ยน Hey guys, today is my rehearsal days. So the one who really wanna study is not, I mean, there's not no obstacle for you guys to study, you know. No one can stop you. You can find a way to study, especially in Chiang Mai, in Thailand. There is many places for you guys to study, and there is many organization that support it. So I just wanna suggest that don't waste your time. Every time you got free time, you're still gonna study and learn. Not even in the school, but you can learn from the internet. So this is what I really wanna mean to you guys. Thank you. လူင်မႃးယဝ်ႉၼႃႇ။ ပေႃႈလူင်ၶႃႈၼႃႇ။ ပေႃႈလူင် ပေႃႈလူင်။ ၵေႃႈ ႁဝ်းၶႃႈတေမႃးထၢမ်တူၺ်း ၼႂ်းၵၢင်ၸႂ်ပီႈႁဝ်း ယဝ်ႉၵေႃႈ ၶႂ်ႈမီးသင်ၽၢၵ်ႇထိုင်ၼွင်ႉၶဝ်။ ပီႈၶႂ်ႈမီးသင်ၽၢၵ်ႇထိုင်ၼွင်ႉၶဝ် တီႈဢၼ်တိုၵ်ႉၶိုၼ်ႈႁူင်းႁဵၼ်း မိူဝ်ႈလဵဝ်ၼႃႇ ဢၼ်တိုၵ်ႉၶိုၼ်ႈႁူင်းႁဵၼ်း မိူဝ်ႈၽွင်းဢႃႇယု 15 16 တိုၵ်ႉပဵၼ်ၽွင်းၸႂ်ပဵဝ်ၶႃႈၼေႃႈ။ ၶႂ်ႈၽၢၵ်ႇထိုင် ၶႂ်ႈၶဝ်မီးၸႂ် ၼင်ႇႁိုဝ်တေမီးႁႅင်းၸႂ် ၶႂ်ႈႁဵၼ်းၵႂႃႇထႅင်ႈၼၼ်ႉ လၢတ်ႈၼႄမွင်းၶႃႈ။ ၵေႃႈၸၢၼ်ႈ တိုၵ်ႉႁဵၼ်းပႆႇၸူပ်းၸိူဝ်းၼႆႉၼေႃႈ ၶႂ်ႈယွၼ်းလၢတ်ႈဝႃႈ ႁဵၼ်းၸူပ်းၸူပ်း ၵွပ်ႈပိူဝ်ႈဝႃႈႁၢင်ႈၼႆ ပေႃးႁဝ်းၵေႃႈယႂ်ႇမႃး ႁဝ်းတေလႆႈမႃးၸဵင်ႇႁဝ်းၼႆႉ သေလၢႆၶိုၼ်း မိူဝ်ႈႁဝ်းၵေႃႈလဵၵ်ႉၼႆႉ ႁဝ်းဢမ်ႇတင်ႈၸႂ်ႁဵၼ်း ယဝ်ႉၵေႃႈ ပေႃးဝႃႈဢမ်ႇမီးၵၢၼ် ဢမ်ႇမီး ဢမ်ႇၸူပ်းၸၼ်ႉၸွမ်ႁႃႉ တႃႇတေၵႂႃႇႁႃၵၢၼ်ၼႆႉ မၼ်းယၢပ်ႇၼႃႇ။ မိူင်းမၢၼ်ႈၵေႃႈယဝ်ႉ မိူင်းထႆးၵေႃႈယဝ်ႉ တေႃႈလဵဝ်ၼႆႉ ပိူၼ်ႈတေထၢမ်မႃး သူၸူပ်းသင်မႃး ပေႃးသူတေၵႂႃႇႁဵတ်းၵၢၼ်ၼေႃႈ။ ၵွပ်ႈၼၼ် ၶႂ်ႈၽၢၵ်ႇထိုင်ဝႃႈ ယႃႇပေၼွႆႉၸႂ် ယဝ်ႉ တီႈဝႃႈ မၢင်ၵေႃႉၵေႃႈ တေလႆႈႁဵၼ်း မၢင်ၵေႃႉ တေဢမ်ႇလႆႈႁဵၼ်း။ ႁဝ်းသႃမၢတ်ႈႁဵၼ်းလႆႈလၢႆတီႈၼႃႇ လူၺ်ႈသၽေႃႉ ၼႂ်းၵဵင်းမႆႇၼႆႉ မၼ်းမီးတီႈလုမ်း တီႈပိူၼ်ႈၶႂ်ႈၸွႆႈၼိူဝ်တႆးႁဝ်း ၼင်ႇၵၼ်ၵေႃႈမီး။ ယဝ်ႉၵေႃႈ ၼင်ႇႁိုဝ်ႁဝ်းပေႃးတေထိုင်လႆႈတီႈ ပိူၼ်ႈႁွင်ႉဝႃႈ တၵ်ႉၵတူဝ်ႇ ႁိုဝ်ဝႃႈ မႁႃလႆး မႁႃလႆး ၵေႃႈပိူၼ်ႈတေသူင်ႇႁဝ်းထိုင်လႆႈ။ မိူၼ်ၸိူင်ႉၼင်ႇ ၵဵင်းမႆႇၼႆႉ မၼ်းတေမီး ပိမ်းသၵူး ဝႃႈၸိူင်ႉၼႆၼေႃႈ ပိူၼ်ႈတေၸွႆႈႁဝ်းႁႂ်ႈထိုင်လႆႈတဵမ်တီႈ။ ႁဝ်းလူဝ်ႇႁၢင်ႈဢၼ်ၼႆႉ ႁဝ်းလူဝ်ႇတင်ႈၸႂ် ယဝ်ႉၵေႃႈ ႁဝ်းလူဝ်ႇၵႂႃႇႁဵၼ်း ပုင်ႇမၢၼ်ႇၵူႈဝၼ်း ၼႆ ဢၼ်ၼႆႉၵေႃႈ ၶႂ်ႈယွၼ်းၽၢၵ်ႇထိုင် ၼွင်ႉၼွင်ႉၶဝ် ႁိုဝ်ဝႃႈ ပီႈပီႈၶဝ်ၵူႈၵေႃႉ။ ယဝ်ႉၵေႃႈ မီးထႅင်ႈဢႃႈ တွၼ်ႈတႃႇၵူၼ်းတီႈ မီးတီႈတၢင်းလႆႈႁဵၼ်း ဢမ်ႇလႆႈႁဵၼ်း ယဝ်ႉၵေႃႈ မီးတီႈလႆႈၶိုၼ်ႈႁူင်းႁဵၼ်းၼႆၵေႃႈ ၶႂ်ႈၽၢၵ်ႇထိုင်ဝႃႈ ထိုင်ဝႃႈ ႁဝ်းဢမ်ႇလႆႈႁဵၼ်းၵေႃႈ ႁဝ်းလူဝ်ႇမေႃၶတ်းၸႂ်ၶႃႈၼႃႈ။ ႁဝ်းဢမ်ႇလႆႈႁဵၼ်းသေတႃႉၵေႃႈ ႁဝ်းလူဝ်ႇႁႃတူၺ်းဝႃႈ ႁဝ်းလႆႈၵဵပ်းႁွင်ႈၵႃႈႁႃႉ ၵဵပ်းၵေႃႉပုင်ႇႁႃႉ ၵဵပ်းႁဵတ်းသင် ႁႃတူၺ်းဝႃႈ ႁဝ်းၵဵပ်းသင် လၢႆႉသတၢႆႇၶွင်တူဝ်ၵဝ်ႇ။ လၢႆႉသတၢႆႇတူဝ်ၵဝ်ႇ။ ႁဵတ်းႁႂ်ႈမၼ်းထိုင်တီႈၶႃႈ။ ၵေႃႈ ယႃႇပေၼွႆႉၸႂ် ထိုင်ဝႃႈဢမ်ႇလႆႈႁဵၼ်း ဢမ်ႇလႆႈႁၢင်ႈသေတႃႉၵေႃႈ ႁဝ်းၵေႃႈယူႇၼႂ်းသင်ၶူမ်း ၼႂ်းၵူၼ်းၼမ်လႆႈၶႃႈ။ ႁဝ်းလူဝ်ႇ ဢၼ်ၼၼ်ႉ ၸႂ်ႉလႃႈ ၸႂ်ႉၶဝ်ႈတင်းလၢႆပီ။ ဢၼ်ၼႆႉ ၸႂ်ႉၶဝ်ႈတင်း 3 ပီပၢႆ တင်းႁဵတ်းၵၢၼ်ႁေ ယဝ်ႉၵေႃႈ တင်းႁဵတ်းလိၵ်ႈၸွမ်းၵၼ် 3 ပီပၢႆၼႆႉၵေႃႈ 3 ပီပၢႆၼႆႉ 3 ပီပၢႆ ႁဵၼ်းဝၼ်းဢီႈသင်ၽွင်ႈ။ 3 ပီပၢႆၼႆႉ ႁဝ်းလိူၵ်ႈ ပၼ်ၶၢဝ်းယၢမ်းၸိူင်ႉႁိုဝ်။ ႁဝ်းပၼ်ၶၢဝ်းယၢမ်း ၸၼ်ထိုင်သုၵ်းၼႆႉ ႁဝ်းႁဵတ်းၵၢၼ် ယဝ်ႉၵေႃႈ သဝ် ဢႃးတိတ်ႉ 2 ဝၼ်းၼႆႉ ႁဝ်းမႃးႁဵၼ်း။ လႄႈၵေႃႈ ၼႂ်းၶၢဝ်းတၢင်း 3 ပီပၢႆၼႆႉ မၼ်းၸုၵ်းၵႅပ်ႉၼိုင်ႈဝႆႉ။ သင်ၸိူဝ်ႉဝႃႈ ႁဝ်းၸႂ်ႉၶၢဝ်းယၢမ်းဢမ်ႇပဵၼ်ၼႆၵေႃႈ မၼ်းၵေႃႈ မၼ်းလႆႈႁၢင်ႈမႃးလႃႈ။ ၶႂ်ႈဝႃႈၼႆ ယႃႇပေၸႂ်ႉၶၢဝ်းယၢမ်းဢၼ်လိူဝ် ႁႂ်ႈပဵၼ်လၢႆလၢႆၶႃႈ။ ဢွၼ်ၵၼ်ၶတ်းၸႂ်ႁႃတူၺ်း ၵဵဝ်ႇႁၢင်ႈ ၶႂ်ႈႁဵတ်းႁိုဝ်ၵေႃႈႁဵတ်းၶႃႈ။ ဢႃႇယုၵူၼ်းႁဝ်းမၼ်း ယႃႇပေၸႂ်ႉၶၢဝ်းယၢမ်းပႅတ်ႈလၢႆၶႃႈၼႃႈ။ တႄႉႁဝ်းဝႃႈ ၸႂ်ႉၶၢဝ်းယၢမ်းပႅတ်ႈလၢႆၵႂႃႇၼႃႈ ဝႃႈၼၼ်ၼႃႈ။ ႁဵၼ်းၼႃႈ ၵေႃႈဢမ်ႇႁဵၼ်း ႁဵၼ်းႁႃႉ ႁဵၼ်း။ တႄႉပိူၼ်ႈၼႆႉ တႄႉၵေႃႈၼႆႉ ယဝ်ႉၵေႃႈ လီၸႂ်ၸွမ်း ၸွမ်းၼမ်ၼမ်။ ၼႃႈ။ ဢူဝ်ႇၶေႇ ဢေႃႈၶႃႈ တၢမ်မိူဝ်ႈၼႆႉၵေႃႈ ႁဝ်းၶႃႈတေယွၼ်းၵိုတ်းလိုဝ်ႈ ၶလိပ်ႉဝီႇတီႇဢူဝ်ႇႁဝ်းတီႈၼႆႈၵွၼ်ႇၶႃႈၼေႃႈ။ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉပၼ်ၶႃႈၼေႃႈ။ ယဝ်ႉၵေႃႈ ၵူၼ်းတူၺ်းယူႇ ၵူၼ်းတီႈတူၺ်းၼႆႉၵေႃႈ ပေႃးဝႃႈၶႂ်ႈယိၼ်းလီယိၼ်းၸူမ်းၸွမ်းပီႈလဵၵ်ႉၼေႃႈ သႂ်ႇၶွမ်းမႅၼ်ႉဝႆႉတၢင်းတႂ်ႈၵေႃႈလႆႈၶႃႈ။ ယဝ်ႉႁဝ်းၶႃႈမီးၾႅၼ်းၽဵတ်ႉဝႆႉၶႃႈၼႃႈ တႆးထွၵ်ႉၼႆႉ ယႃႇပေလိုမ်းၵႂႃႇတိတ်းတၢမ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင် မႂ်ႇသုင်။